မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 10 မူင်း 26 ၼႃးထီးၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇၼႆႉ တေမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ဝဵင်းၵဵင်းတုင် တေၵေႃႇသၢင်ႈႁုၼ်ႇႁၢင်ႈ ၸဝ်ႈမႁႃႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် တီႉၺွပ်းလႆႈ ၵူၼ်းဢၼ်ၶႃႈႁႅမ်တၢႆ ၽူႈယိင်းသွင်ၵေႃႉ ႁိမ်းဝၢၼ်ႈမၢၵ်ႇၶီႈၼူၼၼ်ႉယဝ်ႉၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ဢၼ်တိုၵ်ႉၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇ တီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉယႃႇ ၶႄႇၶႄႇလီငၢမ်းယဝ်ႉၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မိူဝ်ႈၶႃႈၸၢႆးၼုမ်ႇ လူင်းၶလိပ်ႉဝီႇတီႇဢူဝ်ႇ ၼႂ်းၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၶၢဝ်ႇဢွၼ်တၢင်းသုတ်းၶႃႈ။ ဝဵင်းၵဵင်းတုင်ၼႆႉၼေႃႈ တေၵေႃႇသၢင်ႈႁုၼ်ႇႁၢင်ႈၸဝ်ႈမႁႃႇ ၶၼ်ၼၼ်ႉၼႆႉၼေႃႈ ၼင်ႇႁိုဝ်လုၵ်ႈလၢၼ် ၸိူဝ်းမႃးၽၢႆႇလင် တေလႆႈႁူႉ ၸဝ်ႈမႁႃႇၶၼ်ၼၼ်ႉ ၸဝ်ႈၾႃႉပႃးထီႉ 32 ဢၼ်ပဵၼ်ပႃး ၶူးမေႃလိၵ်ႈတႆးၶိုၼ်ၼႆလႄႈ ဝဵင်းၵဵင်းတုင် တေၵေႃႇသၢင်ႈႁုၼ်ႇႁၢင်ႈ။ ၽၢႆႇၵဵဝ်ႇၶွင်ႈ ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း တူၵ်းလူင်းလႆႈၸႂ်ၵၼ် ၶွတ်ႇၽွတ်ႈ ၶွမ်ႇမတီႇပူၵ်းပွင် တႃႇၵေႃႇသၢင်ႈႁုၼ်ႇႁၢင်ႈ ၸဝ်ႈၾႃႉလူင် မႁႃႇၶၼ်ၼၼ်ႉ ဢၼ်ပဵၼ်ၸဝ်ႈၾႃႉ ၵဵင်းတုင် ပႃးထီႉ 32 လႄႈ ပဵၼ်ၶူးမေႃလိၵ်ႈတႆးၶိုၼ် ဢိၵ်ႇတင်း ယင်းပဵၼ်ပႃးၽူႈၶဵၼ်တႅမ်ႈလိၵ်ႈထမ်း ဝိသၼ်ႇတရ ၽၢႆႇမိူင်းသေ ႁုၼ်ႇႁၢင်ႈၸဝ်ႈၾႃႉ မႁႃႇၶၼ်ၼၼ်ႉၼႆႉ တေၵေႃႇသၢင်ႈဝႆႉတီႈ ဝၢင်းၵႅၼ်ႇၵွင်ၼႆႉၼေႃႈ ပွၵ်ႉ 3 ဝဵင်းၵဵင်းတုင် ၼႂ်းၼၼ်ႉၼႃႇ။ ၸုမ်းၵူၼ်းၼုမ်ႇတႆး TYO ဝဵင်းၵဵင်းတုင်ၵေႃႈ ႁူမ်ႈၸွႆႈၵၼ် ပူၵ်းပၢႆႉ ၽၢင်ႁၢင်ႈဢၼ်တေၵေႃႇသၢင်ႈၼၼ်ႉ ဝႃႈၼႆ။ ႁုၼ်ႇႁၢင်ႈၸဝ်ႈၾႃႉ မႁႃႇၶၼ်ၼၼ်ႉၼႆႉ ဢၼ်တေၵေႃႇသၢင်ႈၼႆႉ တေဢဝ်လွင်ႈလမ် တေဢဝ်တွင်းလမ်လေႃႇ ႁဵတ်းတင်းမူတ်း တၢင်းသုင် ႁုၼ်ႇႁၢင်ႈ သမ်ႉတေမီးၵဝ်ႈထတ်း ပိုၼ်ႉၶၢမ်ႇ တီႈတမ်းႁုၼ်ႇႁၢင်ႈ တၢင်းသုင်မီးႁူၵ်းထတ်း တေႁဵတ်းပႃးသူၼ်မွၵ်ႇ လွမ်ႉႁွပ်ႈႁုၼ်ႇႁၢင်ႈ လႄႈ ၼႂ်းဝၢင်းသူၼ်မွၵ်ႇ တေသိူဝ်ႇၶႅပ်းမၢၵ်ႇႁိၼ် ဢိၵ်ႇတင်းလွမ်ႉႁူဝ်ႉဝႆႉ တင်းသီႇၼႃႈ ႁႂ်ႈပဵၼ်ၽၢင်ႁၢင်ႈတီႈယုၵ်ႉယွင်ႈ ဢဝ်ၵုင်ႇမုၼ်ၸိူဝ်ႉၸၢတ်ႈၵႂႃႇၼႆသေ တေလႆႈၸႂ်ႉၶၢဝ်းယၢမ်း 3 လိူၼ် ၸင်ႇတေၵေႃႇသၢင်ႈယဝ်ႉတူဝ်ႈလီငၢမ်းၼႆယဝ်ႉ။ ၸဝ်ႈတႃႇၼ ဢၼ်လူႇႁုၼ်ႇႁၢင်ႈၸဝ်ႈၾႃႉ မႁႃႇၶၼ်ၼၼ်ႉၼႆႉ လုင်းၸၢႆးတိပ်ႉဢွၼ်ႇ ၶွမ်ႇပၼီႇၼွင်တုင်ၼႆႉၼေႃႈ 20 လၢၼ်ႉပျႃးၼႆႉၼေႃႈ။ ၸဝ်ႈတႃႇၼ ဢၼ်လူႇတၢၼ်း တႅၼ်းၵႅဝ်ႈ ဢိၵ်ႇတင်း ၶဵင်ႇပူႇၸႃး ပီႈၸၢႆးၸၢႆးၼႆႉၼေႃႈ ဝဵင်းတႃႈၶီႈလဵၵ်း 10 လၢၼ်ႉပျႃး၊ ပီႈၸၢႆးသႂ် ဝဵင်းၵဵင်းတုင် 10 လၢၼ်ႉပျႃးၼႆယဝ်ႉ။ တွၼ်ႈတႃႇၼႃႈၵၢၼ်ပူၵ်းပွင်ႁုၼ်ႇႁၢင်ႈ ၸဝ်ႈမႁႃႇၶၼ်ၼၼ်ႉၼႆႉ ဢမ်ႇၸႅၵ်ႇၽေ ၽႃႇသႃႇ သႃႇသၼႃႇ လႄႈ ဢမ်ႇလိူၵ်ႈၶိူဝ်းၵူၼ်း ၽူႈလႂ်ၽႂ်သေဢမ်ႇဝႃႈ ၶဝ်ႈႁူမ်ႈလူႇတၢၼ်းၸွမ်းလႆႈယူႇၼႆယဝ်ႉ။ သင်ဝႃႈ ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ၶဝ်ၶႂ်ႈႁူမ်ႈလူႇတၢၼ်းၸွမ်းၼႆ မၢၵ်ႇႁိၼ်သိူဝ်ႇၼိုင်ႈၶႅပ်း ၵေႃႈ 20,000 ပျႃးၼႆႉၼေႃႈ။ ပုၼ်ႇသီႇမႅၼ်ႉ ၼိုင်ႈထူင်ၼႆႉၼေႃႈ 6,000 ပျႃးလႄႈ ႁူဝ်ႉသူၼ်မွၵ်ႇ ၼိုင်ႈႁွင်ႈၼႆႉၼေႃႈ 250,000 ပျႃး။ ၵၢၼ်ၵေႃႇသၢင်ႈတင်းမူတ်းၼေႃႈ တေသဵင်ႈငိုၼ်းယူႇ 120 လၢၼ်ႉပျႃးၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ဢိင်မႃးၶၢဝ်ႇ ၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈမႁႃႇၶၼ်ၼၼ်ႉၼႆႉၼေႃႈ ၸဝ်ႈၾႃႉဝဵင်းၵဵင်းတုင် ပႃးထီႉ 32 ၶႃႈ။ ဢၼ်ၼႆႉၵေႃႈ လိူဝ်ဝႆႉ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ႁႂ်ႈပေႃး လႆႈၶုၵ်းၸႂ်လႆႈၶႆႈၸႂ်ထိုင်ၼႆၼေႃႈ ၸဝ်ႈၾႃႉမိူင်းသၼ်လွႆၸိုင်ႈတႆးၶႃႈ ဢၼ်လႆႈသဵင်ႈၵၢမ်ႇသုတ်းမုၼ် လႄႈ ဢၼ်လႆႈလူႉႁၢႆတၢႆၵႂႃႇ မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉယဝ်ႉၼႆၼေႃႈ။ ၽွင်းယၢမ်းမိူဝ်ႈလဵဝ် ၸဝ်ႈၾႃႉၸဝ်ႈမိတ်ႈၵေႃႈ ဢမ်ႇၵိုတ်းဢမ်ႇလိူဝ်ယဝ်ႉၼႆၼေႃႈ။ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မႅၼ်ႈၽွင်းယၢမ်း ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် ဢုပ်ႉပိူင်ႇဝၢၼ်ႈမိူင်းဝႆႉၼႆၼေႃႈ။ ဢမ်ႇမိူၼ်မိူဝ်ႈၵွၼ်ႇပူၼ်ႉမႃး မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၼေႃႈ ယႃႈႁဝ်းၶႃႈ မိူင်းသၼ်လွႆၸိုင်ႈတႆး မီးၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်း ၽႂ်မၼ်းၼႆၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ဢမ်ႇလႆႈတူၵ်းၵႂႃႇယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼေႃႈ။ မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဝၼ်းမိူဝ်ႈလဵဝ် လႆႈတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင် သိုၵ်းမၢၼ်ႈၵမ်ႇလမ်သႃးၶဝ်ၼႆၼေႃႈ။ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈၺႃးတၢင်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼႆၶႃႈၼေႃႈ။ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ယူႇၼႆၼေႃႈ။ ဢၼ်ၼႆႉၵေႃႈ ၸုမ်းၵူၼ်းၼုမ်ႇတႆးလႄႈ ပီႈၼွင်ႉဝဵင်းၵဵင်းတုင်ၼႆၼေႃႈ တေႁဵတ်းၵေႃႇသၢင်ႈႁုၼ်ႇႁၢင်ႈ ၸဝ်ႈမႁႃႇၶၼၢၼ်ၼႆၼေႃႈ ၸဝ်ႈၾႃႉဝဵင်းၵဵင်းတုင်ၼႆၼေႃႈ ပႃးထီႉ 32 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီဢဝ်ၵုင်ႇဢဝ်မုၼ်တႄႉတႄႉၼႆၶႃႈၼေႃႈ။ ပဵၼ်ၸဝ်ႈၾႃႉတႆးၶႃႈ ပႃးထီႉ 32 ၼႆၼေႃႈ ၸဝ်ႈၾႃႉဝဵင်းၵဵင်းတုင်ၼႆၼေႃႈ။ ဢၼ်ၼႆႉၵေႃႈ တေၸႂ်ႉၶၢဝ်းယၢမ်းယူႇမွၵ်ႈ 3 လိူၼ်ၼႆၼေႃႈ ၸင်ႇတေယဝ်ႉယႃႇၶႄႇၶႃႇလီငၢမ်းၼႆၼေႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ယွၼ်းၽၢၵ်ႇထိုင်ၼႆၼေႃႈ ပီႈၼွင်ႉတႆးၶႃႈ မႃးပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ သင်ဝႃႈၶႂ်ႈႁူမ်ႈလူႇႁူမ်ႈတၢၼ်းၼႆၵေႃႈ လႆႈမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ တေလႆႈၸႂ်ႉငိုၼ်းၼမ်တႄႉတႄႉၼႆၼေႃႈ တႃႇတေၵေႃႇသၢင်ႈႁဵတ်းႁုၼ်ႇႁၢင်ႈၸဝ်ႈၾႃႉဝဵင်းၵဵင်းတုင် ပွၵ်ႈၵမ်းၼႆႉၼႆၼေႃႈ။ တေၸႂ်ႉၶၢဝ်းတၢင်းၵေႃႇသၢင်ႈမွၵ်ႈ 3 လိူၼ်ၼႆၼေႃႈ တေလႆႈၸႂ်ႉငိုၼ်းယူႇတင်းသဵင်ႈတင်းမူတ်း 120 သႅၼ်လၢၼ်ႉပျႃးၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်သၢင်ႈငိုၼ်းၼမ်ယူႇမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉတႆးၶႃႈ ၶႂ်ႈလူႇၶႂ်ႈတၢၼ်း မီးၸေႇတၼႃႇ ၽိုၵ်းၸိုၼ်ႈၶႃႈသႂ်ၼႆၵေႃႈ မိူဝ်းလူႇမိူဝ်းတၢၼ်းလႆႈၶႃႈ တီႈဝဵင်းၵဵင်းတုင်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၵၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈ မိူဝ်ႈၵွၼ်ႇပူၼ်ႉမႃးၼႆၼေႃႈ တေမီး ၼၢင်းယိင်းသွင်ၵေႃႉၼႆၼေႃႈ ထုၵ်ႇၶႃႈႁႅမ်တၢႆ တီႈႁိမ်းဝၢၼ်ႈမၢၵ်ႇၶီႈၼူၼၼ်ႉ ယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ တီႉၺွပ်းလႆႈ ၵူၼ်းႁၢႆႉယဝ်ႉၼႆၼေႃႈ။ ၵူၼ်းဢၼ်ၶႃႈႁႅမ်တၢႆ ၽူႈယိင်းသွင်ၵေႃႉသေ ဢဝ်တူဝ်တၢႆပႅတ်ႈဝႆႉ တီႈၼႂ်းယုမ်းၼေႃႈ ႁိမ်းဝၢၼ်ႈမၢၵ်ႇၶီႈၼူ ဢိူင်ႇမၢၵ်ႇၶီႈၼူ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ပလိၵ်ႈမၢၼ်ႈဝဵင်းလႃႈသဵဝ်ႈ ၵူတ်ႇထတ်းတီႉၺွပ်းလႆႈယဝ်ႉ ဝႃႈၼႆ။ ပိူင်ပဵၼ်မၼ်းတႄႉ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 2020 လိူၼ် 7 လွင်ႈ 11 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် ၵူၼ်းဝၢၼ်ႈမၢၵ်ႇၶီႈၼူ ထူပ်းႁၼ်တူဝ်တၢႆ ၽူႈယိင်းသွင်ၵေႃႉ ဢၼ်ထုၵ်ႇဢဝ်ၸိူၵ်ႈမတ်ႉမိုဝ်းသေ ပႅတ်ႈဝႆႉၼႂ်းယုမ်း ႁိမ်းၶၢင်ႈတၢင်း ၵႂႃႇပႃႇႁဵဝ်ႈ ဢၼ်ယၢၼ်ၵႆၵၼ်တင်း ဝၢၼ်ႈမၢၵ်ႇၶီႈၼူ မွၵ်ႈ 5 လၵ်းၼၼ်ႉလႄႈ ၸင်ႇဢဝ်လွင်ႈတၢင်း ပွင်ႇလႅင်းပၼ်တီႈ ပလိၵ်ႈမၢၼ်ႈဝဵင်းလႃႈသဵဝ်ႈ ဝႃႈၼႆ။ တူဝ်တၢႆၽူႈယိင်းသွင်ၵေႃႉ ဢၼ်ထုၵ်ႇၶႃႈႁႅမ်တၢႆၼၼ်ႉတႄႉ ပဵၼ် လူတ်ႉၵႃး ၸုမ်းပရႁိတ ဝဵင်းလႃႈသဵဝ်ႈ ၵႂႃႇတေႃႉတၢင်ႇ သူင်ႇပၼ်တီႈႁူင်းယႃလႃႈသဵဝ်ႈ ဝႃႈၼႆ။ ပလိၵ်ႈမၢၼ်ႈၵေႃႈ ပိုတ်ႇလိူင်ႈ ဢမူႉလွင်ႈၽူႈယိင်းသွင်ၵေႃႉ ထုၵ်ႇၶႃႈႁႅမ်တၢႆၼႆႉသေ ႁူမ်ႈမိုဝ်းၵၼ် ၸွပ်ႇသွၵ်ႈၵူတ်ႇထတ်း ၵူၼ်းဢၼ်မီးလွင်ႈထၢင်ႇထိူမ် ၼႂ်းၵၢၼ်ၶႃႈႁႅမ်တၢႆ ၽူႈယိင်းသွင်ၵေႃႉၼၼ်ႉယဝ်ႉ ၸင်ႇတီႉၺွပ်းလႆႈ တူဝ်ၽူႈႁၢႆႉ ၸိုဝ်ႈႁွင်ႉ ၶိတ်းၵူဝ်ႇၵူဝ်ႇ ၼႆၼေႃႈ ႁွင်ႉ ပၢႆႇၸူဝ်းဢွင်ႇ ၼႆၼေႃႈ ၽူႈၸၢႆး ဢႃႇယု 32 ပီ ပဵၼ်ၸၢဝ်းၶိူဝ်းမၢၼ်ႈ ၵေႃႉဢၼ်ၶႃႈႁႅမ်တၢႆ ၽူႈယိင်းသွင်ၵေႃႉၼၼ်ႉ ၼႆယဝ်ႉ။ ၶိတ်းၵူဝ်ႇၵူဝ်ႇ ႁွင်ႉ ပၢႆႇၸူဝ်းဢွင်ႇၼႆႉ ယွမ်းႁပ်ႉဝႃႈ ၼႂ်းၽူႈယိင်းသွင်ၵေႃႉ ဢၼ်ထုၵ်ႇၶႃႈႁႅမ်တၢႆၼၼ်ႉ ၵေႃႉၼိုင်ႈ ၽူႈယိင်း ဢႃႇယု 44 ပီ တင်းမၼ်းၸၢႆး မိုတ်ႈၵိုဝ်းၸမ်ၸႂ်ၵၼ်မႃး တႄႇၸဵမ်မိူဝ်ႈပူၼ်ႉမႃး 3 ပီၼၼ်ႉလႄႈ ၶဝ်သွင်ၵေႃႉ ထိုင်တီႈမီးလွင်ႈၵပ်းၵၢႆႇၵၼ်သေ ၶိတ်းၵူဝ်ႇၵူဝ်ႇ ႁွင်ႉ ပၢႆႇၸူဝ်းဢွင်ႇသမ်ႉ မီးမေးၼၢင်းဝႆႉ ဢွၼ်တၢင်းလႄႈ ၽူႈယိင်းၵေႃႉဢၼ်ထုၵ်ႇၶႃႈႁႅမ်တၢႆၼၼ်ႉသမ်ႉ ၵမ်းၵမ်း ၸႂ်ႉမၼ်းၸၢႆးပႅတ်ႈမေးၼၢင်းသေ တေတႄႇၼႃႈႁိူၼ်းၸွမ်းမၼ်းၼၢင်း ဝႃႈၼႆ။ ထိုင်မႃးဝၼ်းထီႉ 10 လိူၼ်ထူၼ်ႈ 6 2020 ယၢမ်းၵၢင်ၼႂ် ၶိတ်းၵူဝ်ႇၵူဝ်ႇ ႁွင်ႉ ဢဝ်လူတ်ႉၵႃး လမ်းၼိုင်ႈသေ ၼႆၼေႃႈ မၢႆလူတ်ႉ 4964 ၼေႃႈ သီၶၢဝ် ၵႂႃႇႁွင်ႉၽူႈယိင်း တင်းသွင်ၵေႃႉ ဢၼ်မီးလွင်ႈၵပ်းၵၢႆႇၵၼ်တင်းမၼ်းၸၢႆးၼၼ်ႉၼႃႇ တီႈႁိူၼ်းသေ ၵႂႃႇလႄႇ တီႈယေႇၵၼ်ႇတွင်ႇ။ ၽူႈယိင်းၵေႃႉၼၼ်ႉသမ်ႉမႃး ႁွင်ႉပႃးလၢၼ်ယိင်းၵႂႃႇၸွမ်း ဝႃႈၼႆဢႃႈ။ ၽူႈယိင်းသွင်ၵေႃႉ တိုၵ်ႉပႆတၢင်းလႄႇၼႃႇ ႁိမ်းႁွမ်းဢွင်ႈတီႈၸိူဝ်းၶဝ်ၵႂႃႇလႄႇၼၼ်ႉၼႃႇ မၼ်းၸၢႆးဢဝ် ယႃႈၼွၼ်းလပ်းသႂ်ႇၼႂ်းတဝ်ႈၼမ်ႉၵတ်းဢႃႈ ဢၼ်ဢဝ်မႃးၸွမ်းၵႃးၼၼ်ႉသေဢႃႈ။ ၽူႈယိင်းသွင်ၵေႃႉ ၶဝ်ႈမႃးၼႂ်းၵႃးမၼ်းၸၢႆးဢႃႈ ဢဝ်တဝ်ႈၼမ်ႉၵတ်း ဢၼ်သႂ်ႇယႃႈၼွၼ်းလပ်း ပၼ်ၽူႈယိင်းသွင်ၵေႃႉၼၼ်ႉၵိၼ်ယဝ်ႉဢႃႈ။ မၼ်းၸၢႆး ပိုတ်ႇၶိူင်ႈလူတ်ႉ ပိုတ်ႇၶိူင်ႈလူမ်းၵတ်းဢႃႈ လႄႈ ၽဵင်ႇၵႂၢမ်းသေ ၽူႈယိင်းသွင်ၵေႃႉၼၼ်ႉၼႃႇ ၼွၼ်းလပ်းၵႂႃႇၼႆယဝ်ႉဢႃႈ။ တွၼ်ႈတႃႇတေၸွႆႈတြႃး ဢဝ်တၢင်းၽိတ်းဢႃႈ ၶိတ်းၵူဝ်ၵူဝ် ၵူၼ်းၵေႃႉဢၼ်ၶႃႈႁႅမ်တၢႆ ၽူႈယိင်းသွင်ၵေႃႉၼႆႉဢႃႈ ပလိၵ်ႈမၢၼ်ႈဝဵင်းလႃႈသဵဝ်ႈ တိုၵ်ႉသိုပ်ႇႁဵတ်းသၢင်ႈၵႂႃႇယူႇၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၽူဝ်လွင်ႈမေးၼႆၼေႃႈ။ မိူဝ်ႈၵွၼ်ႇပူၼ်ႉမႃးၵေႃႈ မီးလွင်ႈၵပ်းၵၢႆႇၵၼ်ၼႆၼေႃႈ။ ၼႆၶႃႈ ပဵၼ်ၵူၼ်းတႆး သမ်ႉၵႂႃႇႁၵ်ႉၸၢဝ်းၶိူဝ်းပိူၼ်ႈၼႆၼေႃႈ။ ၼႆၵေႃႈ ပူၼ်ႉၼႆလီၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ယႃႇပေထၢင်ႇယႂ်ႇၸၢဝ်းၶိူဝ်းပိူၼ်ႈလႄႈ ယႃႇပေၵႂႃႇႁၵ်ႉၸၢဝ်းၶိူဝ်းပိူၼ်ႈၼႆၼေႃႈ။ ၵမ်းလိုၼ်းမႃး ၸၢင်ႈႁဵတ်းႁႂ်ႈႁဝ်းၶႃႈ လႆႈတူၵ်းၼမ်ႉတႃလႄႈ လႆႈလူႉလႆႈတၢႆ လႆႈႁၢႆၵႂႃႇၼႆၼေႃႈ။ ၵွပ်ႈဝႃႈ ၸၢဝ်းၶိူဝ်းပိူၼ်ႈၼႆႉၵေႃႈ ပိူၼ်ႈတေႁၵ်ႉၸၢဝ်းၶိူဝ်းပိူၼ်ႈၵူၺ်းၼႆၼေႃႈ။ ၸၢဝ်းၶိူဝ်းႁဝ်းၵေႃႈ လူဝ်ႇမေႃႁၵ်ႉၵၼ်ႁႃႉ လူဝ်ႇမေႃႁၵ်ႉၵၼ် လူဝ်ႇမေႃၸွႆႈၵၼ်လႄႈ လူဝ်ႇမေႃၽွမ်ႉႁူမ်ႈၵၼ်ၼႆၼေႃႈ။ ပဵၼ်ပီႈၼွင်ႉတႆး လူဝ်ႇမေႃပၼ်ႁႅင်းတႆး ယဝ်ႉၵေႃႈ လူဝ်ႇမေႃႁၵ်ႉၸိူဝ်ႉၸၢတ်ႈလႄႈ ဝၢၼ်ႈမိူင်းၼႆၼေႃႈ။ ႁဝ်းၶႃႈ ယႃႇပေၵႂႃႇထၢင်ႇယႂ်ႇပိူၼ်ႈၼႆၼေႃႈ။ မိူၼ်ၼင်ႇၽူႈယိင်းသွင်ၵေႃႉ တေလႆႈလူႉတၢႆၵႂႃႇၼႆၼႆၼေႃႈ။ တႄႇဝႃႈ ၵေႃႉထီႉၼိုင်ႈၼႆၼေႃႈ ၵေႃႈမီးလွင်ႈၵပ်းၵၢႆႇၵၼ် တင်းၵူၼ်းႁၢႆႉ တီႈဢၼ်ပဵၼ်ၸၢဝ်းၶိူဝ်းမၢၼ်ႈၵမ်ႇလမ်ႇသႃႇၶဝ်ၼႆၼႆၼေႃႈ တီႈဢၼ်မႃးၶႃႈႁႅမ်တၢႆၼႆၼေႃႈ။ ၵွပ်ႈဝႃႈ မၼ်းၼၢင်း ႁႂ်ႈၸၢႆးၵေႃႉတီႈမႃးၶႃႈႁႅမ်တၢႆၼႆၼေႃႈ တီႈဢၼ်ပဵၼ်ၸၢဝ်းၶိူဝ်းမၢၼ်ႈၼႆႉ ႁႂ်ႈလိူၵ်ႈၵၼ်တင်းမေးၼၢင်းမၼ်းသေ ႁႂ်ႈမႃးယူႇၸွမ်းလႄႈ မၼ်းၸၢႆးၼႆၶႃႈ ၸင်ႇလႆႈမႃးၶႃႈႁႅမ်ပႅတ်ႈၼႆၼေႃႈ။ ၵွပ်ႈဝႃႈ ပဵၼ်လွင်ႈၽူဝ်လွင်ႈမေးၼႆႉ လွင်ႈသုၵ်ႉယုင်ႈၼႆႉၼေႃႈ လွင်ႈၸႃႉၵႂႃႇၸိူဝ်းၼႆႉၵေႃႈ လူဝ်ႇလႆႈသတိၵၼ်တႄႉတႄႉဝႃႈဝႃႈၼႆႉၼေႃႈ။ ယႃႇပေႁႂ်ႈလႆႈ ဢမ်ႇတၼ်းပဵၼ်ၼႆၵေႃႈ ယႃႇႁႂ်ႈမၼ်းပဵၼ်ၼႆႉၼေႃႈ။ ၵူၼ်းႁဝ်း တေႁၵ်ႉၽႂ်ၵဵၵ်ႉၽႂ်ၵေႃႈ ၸႂ်ႈယူႇၼႆႉၼေႃႈ။ ၵူၺ်းၵႃႈ ႁဝ်းၶႃႈ တူၺ်းဢိတ်းၼိုင်ႈလႄႈ ဝူၼ်ႉဢိတ်းၼိုင်ႈၼႆႉၼေႃႈ။ ႁဝ်းၶႃႈ ၵိုင်ႇလီႁၵ်ႉၽႂ် ၵိုင်ႇလီႁၵ်ႉၸၢဝ်းၶိူဝ်းပိူၼ်ႈႁႃႉ ဢမ်ႇၼၼ် တေႁၵ်ႉမၢဝ်ႇတႆးႁဝ်း သၢဝ်တႆးႁဝ်းႁႃႉၼႆႉၼေႃႈ။ ဢမ်ႇဝႃႈပဵၼ်ၵူၼ်းၸၢႆး ဢမ်ႇဝႃႈတေပဵၼ်ၽူႈယိင်းၵေႃႈ မိူၼ်ၵၼ်ႁႃႉ ဢၼ်ၼႆႉၶႃႈ။ ၵွပ်ႈႁဝ်းၶႃႈ ႁၵ်ႉၵူၼ်းၽိတ်းၼႆႉၼေႃႈ။ ႁၵ်ႉၵူၼ်းၽိတ်းၵေႃႈ ၸီးဝိတ်းပဵၼ်ႁႃႉ။ ၵွပ်ႈၼၼ်ၼႆႉ ၽၢၵ်ႇထိုင်ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း ဢမ်ႇဝႃႈၽူႈၸၢႆး ဢမ်ႇဝႃႈၽူႈယိင်းၼႆႉၼေႃႈ။ ႁဝ်းၶႃႈ တေႁၵ်ႉၽႂ်ၵဵၵ်ႉၽႂ်ၼႆၵေႃႈ ဝူၼ်ႉယၢဝ်းယၢဝ်း ဝူၼ်ႉၵႆၵႆဢိတ်းၼိုင်ႈၶႃႈ။ ယႃႇပေႁၼ်ဝႃႈပဵၼ်လွင်ႈလဵၵ်ႉၼႆႉၼေႃႈ၊ မၼ်းပဵၼ်လွင်ႈယႂ်ႇၶႃႈ။ မိူဝ်ႈႁဝ်းၶႃႈႁၵ်ႉတႄႉၵေႃႈ မၼ်းငၢႆႈယူႇၼႆႉၼေႃႈ။ ၵမ်းလိုၼ်းမႃး တေပဵၼ်လွင်ႈယၢပ်ႇၸႂ်လႄႈ တေပဵၼ်လွင်ႈသုၵ်ႉယုင်ႈၵေႃႈ တေၸွမ်းမႃးၵမ်းလိုၼ်းၼႆႉၼေႃႈ။ မိူၼ်ၼင်ႇၽူႈယိင်းၵေႃႉၼႆႉၵေႃႈ လႆႈသုမ်းၸၢတ်ႈပၢၼ်လႄႈ လႆႈလူႉႁၢႆတၢႆၵႂႃႇ ၵွပ်ႈတၢင်းႁၵ်ႉၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ၸႂ်ၸွမ်းယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈပဵၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ၊ လႆႈလူႉလႆႈတၢႆၵႂႃႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၵၼ်ၼႆႉၼေႃႈ၊ ၵဵဝ်ႇၵပ်းလွင်ႈ ၶူဝ်ႇဝိတ်ႉ 19 ဢၼ်တိတ်းၶၢဝ်ႇၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ၊ ၵေႃႈမီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 2,297,360 ၵေႃႉၶႃႈ။ ထီႉသွင် တိုၵ်ႉပဵၼ်ဝႆႉမိူင်းပရႃႇသိလ်းၼႆႉၼေႃႈ၊ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 1 လၢၼ်ႉၼႆႉၼေႃႈ၊ 1,038,568 ၵေႃႉၶႃႈ။ ထီႉသၢမ် ပဵၼ်ဝႆႉမိူင်းရတ်ႉသျႃးၼႆႉၼေႃႈ၊ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 576,952 ၵေႃႉ။ ထီႉသီႇ မိူင်းဢိၼ်းတီးယႃး မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 396,661 ၵေႃႉၶႃႈ။ ထီႉႁႃႈ မိူင်းယူႇၶေႇၼႆႉၼေႃႈ၊ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 1815 ၵေႃႉၶႃႈ။ တင်းသဵင်ႈတင်းမူတ်းၼႆႉၼေႃႈ ၵူၼ်းဢၼ်တိတ်းၶူဝ်ႇဝိတ်ႉ-19 ယူႇၼႂ်းၵမ်ႇၽႃႇယၢမ်းလဵဝ်ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 8 လၢၼ်ႉ 7 သႅၼ်ၼႆႉၼေႃႈ 81,719 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ ယွၼ်ႉၶူဝ်ႇဝိတ်ႉ-19 ၼႂ်းၵမ်ႇၽႃႇလူင်ၼႆႉၼေႃႈ ယူႇတီႈ 463,111 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈပဵၼ်ယေႃးၵႃႇတၢင်းပဵၼ် တီႈဢၼ်ႁၢဝ်ႈႁႅင်း ပဵၼ်ယေႃးၵႃႇတၢင်းပဵၼ် တီႈဢၼ်လီၵူဝ်ဝႆႉယူႇလွင်ႈၼိုင်ႈၼႆႉၼေႃႈ။ သင်ဝႃႈမၼ်းပဵၼ်ယဝ်ႉၵေႃႈတၢႆၼႆႉၼေႃႈ။ ဢၼ်ၼႆႉၶႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇမီးဝၢၼ်ႈလႂ်မိူင်းလႂ်ၼႆႉၼေႃႈ တႃႇတေမီးယႃႈ မႃးယူတ်းယႃ ယေႃးၵႃႇၶူဝ်ႇဝိတ်ႉလူင်ၼႆႉ ႁႂ်ႈပေႃးလႆႈႁၢႆၵႂႃႇၵမ်းလဵဝ် ၵမ်းသိုဝ်ႈၼႆႉ ဢမ်ႇပႆႇမီးၶႃႈ။ ယဝ်ႉၵေႃႈ ဢမ်ႇပႆႇမီးဝၵ်ႉသိၼ်း တႃႇတေမႃးၵႅတ်ႇၶႄႁႄႉၵင်ႈ ၶူဝ်ႇဝိတ်ႉ 2019 ၼႆႉလႆႈၼႆႉၼေႃႈ။ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ တေပဵၼ်ၼႆ မႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ်မိတ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ၽိူမ်ႉမႃးထႅင်ႈၼိုင်ႈၵေႃႉၼႆႉၼေႃႈ။ ယဝ်ႉၵေႃႈ ႁူမ်ႈတင်းမူတ်းၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 287 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 196 ၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ ႁူၵ်းၵေႃႉၼႆႉၼေႃႈ ၼႂ်းမိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၶူဝ်ႇဝိတ်ႉ-19 ၼႂ်းမိူင်းႁူမ်ႈတုမ်လႄႈ မိူင်းၸိုင်ႈထႆး မီးၵူၼ်းတိတ်းၶူဝ်ႇဝိတ်ႉ-19 ဢၼ်မီးၵူၼ်းပဵၼ်ထႅင်ႈမႂ်ႇယူႇသေတႃႉၼႆႉၼေႃႈ ၵူၺ်း ၵူၼ်းတၢႆၵေႃႈ ဢမ်ႇမီးၽိူမ်ႉၼႆႉၼေႃႈ။ ၵူၼ်းဢၼ်တေပဵၼ်ၶူဝ်ႇဝိတ်ႉ-19 ယူႇယၢမ်းလဵဝ်ၼႆႉၵေႃႈ ၵမ်ႈၼမ် တေမႃးၵႂႃႇၼွၵ်ႈမိူင်းမႃးၼႆႉၼေႃႈ။ တီႈဢၼ်ပဵၼ်ၼႂ်းဝၢၼ်ႈၼႂ်းမိူင်းတႄႉၵေႃႈ ဢမ်ႇပေႃးၶႂ်ႈမီးယဝ်ႉၼႆႉၼေႃႈ။ ၵေႃႈတေလႆႈႁၼ်ဝႃႈ ၶူဝ်ႇဝိတ်ႉ-19 လူတ်းယွမ်းလူင်းၵႂႃႇတႄႉယဝ်ႉၼႆႉၼေႃႈ ၼႂ်းမိူင်းႁူမ်ႈတုမ်လႄႈ မိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၺ်းဢမ်ႇပႆႇႁၢႆ 100% ၼႆႉၼေႃႈ ပီႈၼွင်ႉတႆးၶႃႈ။ ၼႆႉၵေႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈဝႃႈ ၶူဝ်ႇဝိတ်ႉ-19 ၼႆႉၵေႃႈ တိုၵ်ႉမီးယူႇၼႆႉၼေႃႈ။ မီးၵူၼ်းပဵၼ်ယူႇ ၼိုင်ႈဝၼ်းလႂ် ၼိုင်ႈၵေႃႉ သွင်သၢမ်ၵေႃႉၼႆႉၼေႃႈ ဢမ်ႇပႆႇႁၢႆ 100% ၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၶလိပ်ႉဝီႇတီႇဢူဝ်ႇ ၼႂ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉယႃႇ ၶႄႉၶႄႉလီငၢမ်းယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၶိုၼ်းၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ တေၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်။